မႂ်ႇသုင်ၶႃႈ မႂ်ႇသုင်ပီႈၼွင်ႉ တီႈၶဝ်ႈမႃးတူၺ်း မိူဝ်ႈလဵဝ်ၼႆႉၼေႃႈ။ မိူဝ်ႈၼႆႉၼႆႉ တေမီးလွင်ႈတၢင်း တီႈတေမႃးမွၵ်ႇလၢတ်ႈၼႆႉၼေႃႈ။ တႄႉ ဢၼ်ပဵၼ်ပီႈၼွင်ႉတႆးႁဝ်း မၼ်းၵေႃႈ လၢႆလၢႆၵေႃႉ တီႈၶႂ်ႈဢဝ်ၶႅပ်းႁၢင်ႈလူင်းၼႂ်းလၢႆးၼႆႉၶႃႈၼေႃႈ။ ယဝ်ႉၵေႃႈ ႁႂ်ႈမၼ်းပဵၼ်ၵုမ်ႇပဵၼ်ၵွၼ်ႈၼႆႉၶႃႈၼေႃႈ။ ၵေႃႈ မၼ်းၵေႃႈ ဝႆႉတီႈလဵဝ်ၵၼ်မူတ်းၼႆႉၶႃႈၼေႃႈ။ ဢေႃႈၶႃႈ ပေႃးသင်ၸိူဝ်ႉဝႃႈ ႁဝ်းဢဝ်မႃးဝႆႉၼႂ်းႁွင်ႈၸိူင်ႉၼႆၶႃႈၼႃႇ၊ ႁွင်ႈၸိူင်ႉၼႆၼေႃႈ၊ မၼ်းတေယူႇလႆႈၶၢဝ်းတၢင်း ပိုတ်ႇၶဝ်ႈမႃးၼႆႉၼေႃႈ၊ မႃးၺႃးၼႆႉ ၸင်ႇဝႃႈပဵၼ်ၵုမ်ႇၵေႃႈလႆႈၼေႃႈ၊ ပဵၼ်ၵုမ်ႇၼႆႉၵေႃႈ ပေႃးပဵၼ်ၵုမ်ႇၼႆႉၵေႃႈ ပေႃးပဵၼ်ၵုမ်ႇပဵၼ်ၼႆႉ ႁဝ်းၵေႃႈမႃးႁႃ ဢဝ်မႃးတဵၵ်းၵၼ်လႄႈၼႃႇ၊ မႃးတဵၵ်းၵၼ်လႄႈ တဵၵ်းတီႈသၢမ်ၶိတ်ႇၼၼ်ႉလႄႈၼႃႇ၊ ယဝ်ႉၵေႃႈ မႃးႁႃတီႈဢႃႇလပမ်ႇၼႃႇၼေႃႈ၊ ဢႃႇလပမ်ႇၼႃႇၼေႃႈ ၶႃႈ တၢင်းတႂ်ႈၼႃႇၼႃႇ ၶႃႈ။ ၼႆႉၶႃႈတေဢဝ်ဝႆႉတီႈတူဝ်ၶၢဝ်ၵူၺ်းၼႆႉၼေႃႈ ၶႃႈ။ ၼႆႉပဵၼ်ၾူၼ်းၸူဝ်ႈၶၢဝ်ၼႆႉၼေႃႈ ၶႃႈ။ ယဝ်ႉၵေႃႈ ပိူၼ်ႈထၢမ်ဝႃႈ တေဢဝ်ၶႅပ်းႁၢင်ႈမႃးလူင်းၼႂ်းၶွင်ႁဝ်းၼႆႉၼေႃႈ ၶႃႈ။ ပေႃးလူင်းဝႆႉၸိူင်ႉၼႆၼႆႉ မၼ်းယူႇၼႂ်းၼိုင်ႈဝူင်ႈၵူၺ်းၶႃႈ။ ပေႃးဢၼ်ၼႆႉၼႃႇ ၶႃႈ ပေႃးႁဝ်းတေဢဝ်ဝႆႉႁိုင်ႁိုင် မၼ်းၵေႃႈဝႆႉတေႃႇၸူဝ်ႈၼႆႉ ႁဝ်းတေလႆႈမႃးတီႈသၢမ်ၶိတ်ႇတူင်ႇၼႆႉၼႃႇ တဵၵ်းၼႆႉၼေႃႈ။ ယဝ်ႉၵေႃႈမႃးတီႈဢႃႇလပမ်ႇၶႃႈ။ ယဝ်ႉၵေႃႈမႃးတီႈၼႆႉၼေႃႈ တူဝ်တၢင်းတႂ်ႈၼႆႉ တေမီးၶိူင်ႈမၢႆပူၵ်ႇၼႆႉၼေႃႈ ၶႃႈ။ မၼ်းၵေႃႈၶိတ်ႇၶႃႈ ၶႆႈပေၼႆႉၼေႃႈ ၶႃႈ။ ၼႆႉၼႃႇ မႃးၵၼ်ၼႆႉ ယဝ်ႉၵေႃႈမႃးႁႃၶႅပ်းႁၢင်ႈႁဝ်းၶႃႈၼေႃႈ၊ ၶႅပ်းႁၢင်ႈႁဝ်း တီႈမီးၼႂ်းၾူၼ်းၼႆႉၼေႃႈ ၶႃႈ။ ပုင်ႇၸမ်ၶႃႈ တေဢဝ်ၶႅပ်းႁၢင်ႈဢၼ်ၼႆႉၼေႃႈ သွင်သၢမ် ၶႅပ်းႁၢင်ႈၼႆႉၵေႃႈမႃးၼႃႇ တေဢဝ်ၶႅပ်းႁၢင်ႈ မၼ်းၸိူင်ႉၼႆၼေႃႈ ၶႃႈ။ ႁဝ်းလိူၵ်ႈဝႆႉၼေႃႈ လိူၵ်ႈတီႈလိူၵ်ႈလႄႈ ၼၼ်ႉၵေႃႈလိူၵ်ႈမႃးၼေႃႈ တွၼ်ႈတီႈႁဝ်းထၢႆႇမႃး ၼႆႉၼေႃႈ လိူၵ်ႈမႃးလႆႈသွင်သၢမ်ဢၼ် ဢၼ်ၼႆႉၵေႃႈၼေႃႈ ၶႃႈ။ လိူၵ်ႈမႃးၸိူင်ႉၼႆၵေႃႈ ၵူတ်းၼႆႉၼေႃႈ တဵၵ်းၼႆႉၼေႃႈ ယဝ်ႉၵေႃႈ မၼ်းၵေႃႈတေပၼ်ႁဝ်းသႂ်ႇၸိုဝ်ႈမၼ်းၶႃႈၼေႃႈ။ ႁဝ်းၵေႃႈသႂ်ႇၸိုဝ်ႈမၼ်း မၼ်းၸင်ႇဝႃႈ ၵေႃႉႁၵ်ႉၼႆႉၼေႃႈ။ ၼႆႉၼေႃႈ ဢေႃႈၶႃႈ ၼေႃႈ ႁၵ်ႉၼႆႉၵေႃႈ ႁၵ်ႉၼႆႉလႆႈၼႆႉ ဢေႃႈၶႃႈ ႁၵ်ႉၼေႃႈ ၼႆႉၼေႃႈ ယဝ်ႉၵေႃႈ ၵူတ်းတီႈၼႆႈၶႃႈၼေႃႈ သၢင်ႈဢႃႇလပမ်ႇၼႆႉၼေႃႈ ယဝ်ႉၵေႃႈ မၼ်းၵေႃႈလႆႈပၼ်ၸူဝ်ႈမၼ်းယဝ်ႉၼေႃႈ ပီႈၼွင်ႉႁဝ်းလႆႈပႂ်ႉ ႁႂ်ႈမၼ်းယဝ်ႉၼေႃႈ ၶႃႈ။ ၼၼ်ႉၼႆႉၵေႃႈ တေၸႂ်ႉၶၢဝ်းတၢင်း ၸူဝ်ႈၶႅပ်းၵမ်း ယူႇတီႈဝႃႈ ၶႅပ်းႁၢင်ႈပီႈၼွင်ႉၶဝ် ၼမ်ၵႃႈႁိုဝ်ၼႆႉၼေႃႈ ၶႃႈ။ ၼႆႉၵေႃႈ ပေႃးလႆႈဢၼ်ၼႆႉၵေႃႈ တေပဵၼ်ၼႆႉၼေႃႈ ၸိူင်ႉၼႆၼႆႉၵေႃႈ တေမီး ၵမ်းၼႆႉ တေမႃး ပေႃးမႃးတူၺ်းၶႅပ်းႁၢင်ႈႁဝ်းၼႆႉ တေမီးၼႆႉၼေႃႈ တေဢႃႇလပမ်ႇၼႆႉၵေႃႈ တေမီးပဵၼ်ၸိုဝ်ႈ ပဵၼ်ၸိုဝ်ႈ ပဵၼ်ၸိုဝ်ႈၼႆႉ ဝႆႉပႅတ်ႈႁဝ်းၼေႃႈ ၶႃႈ။ ၼႆႉၵေႃႈ ပဵၼ်လွၵ်းလၢႆး တီႈတေဢဝ်ၶႅပ်းႁၢင်ႈဝႆႉၼႂ်းဢႃႇလပမ်ႇၼေႃႈ ၵေႃႈ ယဝ်ႉၵေႃႈ ပေႃးမႃးတဵၵ်းၼႆႉၵေႃႈ မၼ်းတေယူႇၸွမ်းၵၼ် ပဵၼ်ၵုမ်ႇပဵၼ်ၵွၼ်ႈၼႆႉၼႃႇ ဢေႃႈၶႃႈ။ ၼႆႉၵေႃႈ ပဵၼ်လွၵ်းလၢႆး တီႈမႃးမွၵ်ႇလၢတ်ႈၼႄပီႈၼွင်ႉၶဝ် မိူဝ်ႈၼႆႉၼေႃႈ။ သင်ၸိူဝ်ႉပီႈၼွင်ႉၶဝ်လႆႈၸႂ် ၶႂ်ႈႁႂ်ႈၶလိပ်ႉသင်ထႅင်ႈၼႆၵေႃႈ ယႃႇလိုမ်းၶႃႈၼႃႇ တူင်ႇတၵ်ႉၵၼ်ၶဝ်ႈမႃး ယဝ်ႉၵေႃႈ ပၼ်ႁႅင်းၵၼ်ၶဝ်ႈမႃး ၵူတ်းလၢႆႉ ၵူတ်းသျႄးပၼ်ၶႃႈၼေႃႈ။ ဢေႃႈၶႃႈ မႂ်ႇသုင်ၶႃႈ။